မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ဢေႃးၵၢတ်ႉ ပီၶရိတ်ႉ 2018 လၵ်းၼီႈပီတႆး 2112 ၼီႈ လိူၼ် 9 မႂ်ႇ 13 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၶႃႈပဵၼ်ၼၢင်းယႄႇႁွမ်ၶႃႈဢေႃႈ။ ဢေႃႈၶႃႈ ၶႃႈပဵၼ်ၸၢႆးယီႈၽူင်းၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝူင်ႈၼႆႉၵေႃႈ တေမီးၶၢဝ်ႇသင်ၶၸဝ်ႈတင်းလၢႆ သုတ်ႇမုၼ်းဝၼ်းပလိၵ်ႈ ၼႂ်းဝၼ်းလဵဝ်ၵၼ် ၶၢဝ်းလဵဝ်ၵၼ် ႁႂ်ႈသိုၵ်းတႆးသွင်ၸုမ်း ႁူမ်ႈသၢင်ႈမိူင်းတႆးၵတ်းယဵၼ်။ ငဝ်ႈငုၼ်းၵေႃလိၵ်ႈလၢႆးတႆး တႅမ်ႈလိၵ်ႈထိုင်ၽူႈၼမ်းသိုၵ်းတႆးသွင်ၸုမ်း ႁႂ်ႈၸွႆႈသၢင်ႈလွင်ႈငမ်းယဵၼ်။ မူင်ႈၶဝ်ႈၵိၼ်သူၼ်ၶဝ်ႈၵၢပ်ႇ ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်းလႄႈ သူၼ်ၶဝ်ႈၵၢပ်ႇ လူႉၵွႆၼပ်ႉႁူဝ်ပၢၵ်ႇဢေႇၶိူဝ်း။ သိုၵ်းလွႆ TNLA ၶဝ်ႈတီႉမႄႈႁိူၼ်းၼုမ်ႇ ၼႂ်းဝဵင်းၼမ်ႉၶမ်း ၵေႃႉၼိုင်ႈသေ ဢဝ်ၵႂႃႇႁိုင်ၶၢဝ်းတၢင်း 7 ဝၼ်းပၢႆၵေႃႈ ယင်းပႆႇပွႆႇ။ ဢိၵ်ႇၶၢဝ်ႇငၢဝ်းဢၼ်လီသူၼ်ၸႂ်တင်းၼမ် သဵင်ႈၵႃႈ တေလႆႈငိၼ်းထွမ်ႇပႃး ၶေႃႈထတ်းသၢင်ၵၢၼ်မိူင်း ဢၼ်ၶူးႁိုၼ်းၵႃယၢင်း ဢုပ်ႇလၢတ်ႈထတ်းသၢင် ပၼ်တၢင်းႁူႉတၢင်းႁၼ်ထိုင် ပေႃႈမႄႈၵူၼ်းမိူင်းတႆး ၸိူဝ်ႉၶိူဝ်းတႆးဝႆႉၼၼ်ႉၶႃႈဢေႃႈ။ ၼၢင်းယႄႇႁွမ် တႄႇၶၢဝ်ႇပၢင်တိုၵ်းတၢင်းမိူင်းယွၼ်ႇ တၢင်းၶႃႈလႄႈ။ ဢေႃႈၶႃႈ ဝၼ်းထီႉ 21 ပူၼ်ႉမႃးၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ တင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ၼိူဝ်သၼ်လွႆ ၼႂ်းၵႄႈဝၢၼ်ႈလွႆပၢင်ထီး တင်းဝၢၼ်ႈပၢင်ၶူၵ်ႉ ဢိူင်ႇမိူင်းယေႃ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း မၢၵ်ႇလူင်တူၵ်းသႂ်ႇ ၸွမ်းႁိမ်းႁွမ်းဝၢၼ်ႈ ၵူၼ်းဝၢၼ်ႈပၢၵ်ႇပၢႆ ပၢႆႈၽေးသိုၵ်းလူင်းလႃႈသဵဝ်ႈ။ တီႈသိုၵ်းမၢၼ်ႈ တင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ၼႆႉ ပဵၼ်ၾၢႆႇတၢင်းၸၢၼ်းမိူင်းယေႃ ယၢၼ်ၵႆမိူင်းယေႃ 8 လၵ်း။ ၾၢႆႇသိုၵ်းမၢၼ်ႈ မၢတ်ႇၸဵပ်းသွင်ၵေႃႉ ပႃးၽူႈမီးၸၼ်ႉၼိုင်ႈၵေႃႉ သူင်ႇတူဝ်ၵႂႃႇတီႈႁူင်းယႃလႃႈသဵဝ်ႈ ဝၼ်းၼၼ်ႉၵမ်းလဵဝ်။ တင်းပွတ်းတွၼ်ႈပဵၼ်ပၢင်တိုၵ်းၼၼ်ႉ ၵူၼ်းၼႂ်းပိုၼ်ႉတီႈ ပဵၼ်ၸၢဝ်းတဢၢင်းလႄႈၸၢဝ်းၶႄႇ ႁဵတ်းၵၢၼ်ၽုၵ်ႇသွမ်ႈထူဝ်ႇၶဝ်ႈၵၢပ်ႇ လႄႈ သူၼ်ႁႆႈၸိူဝ်းၼႆႉ။ တၢင်းပွတ်းမိူင်းယေႃၼႆႉ မီးတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ လႄႈ ၸုမ်းသိုၵ်းပျီႇတူႉၸိတ်ႉ ပူဝ်ႇမူၼ်း တူင်ႉၼိုင်ၵႂႃႇမႃး။ ဝၢႆးလင်ၼႆႉမႃး သိုၵ်းတဢၢင်း တင်းသိုၵ်းတႆးပွတ်းႁွင်ႇ ၸင်ႇၶဝ်ႈမႃးတူင်ႉၼိုင်ထႅင်ႈ။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈ တင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ် တီႈဝၢၼ်ႈပၢင်ၶႃး ဢိူင်ႇမိူင်းယေႃ ၵမ်းၼိုင်ႈယဝ်ႉ။ ဝၼ်းထီႉ 20 ပူၼ်ႉမႃးၼႆႉ ဢိင်ၼိူဝ်ၶေႃႈတႅပ်းတတ်း ငဝ်ႈငုၼ်းမူႇၸုမ်းသင်ႇၶႃႇၸိုင်ႈတႆးသေ သင်ႇၶၸဝ်ႈၸိုင်ႈတႆး ၵူႈၸႄႈဝဵင်း ၸတ်းႁဵတ်းပၢင်သုတ်ႇမုၼ်းဝၼ်းပလိၵ်ႈ ၽႄႇမဵတ်ႉတႃႇ မိူဝ်ႈလဵဝ်ၵၼ် ၶၢဝ်းလဵဝ်ၵၼ် ယိူင်းဢၢၼ်းတႄႉ ႁႂ်ႈတပ်ႉသိုၵ်းၸိုင်ႈတႆးသွင်ၸုမ်း ၶဝ်ႈၸႂ်ၵၼ်သေ ၵိုတ်းလွင်ႈသၢင်ႈပၼ်ႁႃတေႃႇၵၼ် ႁႂ်ႈပၢင်တိုၵ်းၼႂ်းၸိုင်ႈတႆး လႆႈၵိုတ်းၵႂႃႇၵူႈတီႈသေဢမ်ႇၵႃး ႁႂ်ႈမိူင်းတႆးၵတ်းယဵၼ် ထိုင်မိူင်းႁူမ်ႈတုမ်ၵတ်းယဵၼ် တေႃႇထိုင်လုမ်ႈၾႃႉၵတ်းယဵၼ် ဝႃႈၼႆ။ မိူဝ်ႈဝၼ်းထီႉ 16 လႄႈ 17 ၼၼ်ႉၵေႃႈ ၵေႃလိၵ်ႈလၢႆးလႄႈ ၾဵင်ႈငႄႈတႆး ပတ်းပိုၼ်ႉတူဝ်ႈမိူင်း ၸတ်းႁဵတ်းပၢင်ၵုမ် ႁၢင်ႈႁႅၼ်းပၢင်ပွႆး ႁပ်ႉတွၼ်ႈပီမႂ်ႇတႆး 2113 ၼီႈ တီႈဝဵင်းလႃႈသဵဝ်ႈ ဢုပ်ႇဢူဝ်းၵၼ် လၢႆလၢႆႁူဝ်ၶေႃႈ ပႃးၸဵမ် တႃႇႁႃငိုၼ်းၵွင်ၵၢင်ပၢင်ပွႆး ၸွမ်းၼင်ႇၵူၼ်းမိူင်းၼမ်ႉတူႈ ဢုပ်ႇၶႆႈတုၵ်းယွၼ်းသေ ယူႇတီႈငဝ်ႈငုၼ်းၵေႃလိၵ်ႈလၢႆးလႄႈ ၾဵင်ႈငႄႈတႆး မိူင်းတႆးပတ်းပိုၼ်ႉ ဢွၵ်ႇလိၵ်ႈတုၵ်းယွၼ်းထိုင် ၽူႈၼမ်းတပ်ႉသိုၵ်းၸိုင်ႈတႆးသွင်ၸုမ်း ႁႂ်ႈဝႆႉၼၵ်းၼိူဝ်ၵူၼ်းမိူင်းသေ ၸဵဝ်းႁႃလွၵ်းလၢႆး တႃႇၵႄႈလိတ်ႈပၼ်ႁႃ ဢၼ်ပဵၼ်ယူႇၼႂ်းမိူင်းတႆးပွတ်းႁွင်ႇ သၢင်ႈၽွၼ်းပၢင်ႈ တႃႇၸိူဝ်ႉၸၢတ်ႈၵႂႃႇသေၵမ်း ဝႃႈၼႆ။ ဝၼ်းထီႉ 19 ပူၼ်ႉမႃးၼႆႉသမ်ႉ လုၵ်ႈလၢၼ်ၶိူဝ်းၸဝ်ႈၾႃႉ လၢႆလၢႆၸဝ်ႈ ၸိူဝ်ႉၶိူဝ်းမိူင်းယွင်ႁူၺ်ႈ ၼွင်မွၼ် ဝၢၼ်ႈယဵၼ် ၸၢမ်ၵႃး ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁေႃဝၢၼ်ႈယဵၼ်သေ ဢွၼ်ၵၼ်ၵၢဝ်ႇထိုင် ၸဝ်ႈၶုၼ်တႆးတင်းလၢႆ တေႃႇထိုင် ၸဝ်ႈဝူင်ႉႁေႃသႅင် ၸဝ်ႈႁေႃၶမ်း ပၢၵ်ႇၸဝ်ႈၸွင်ႈႁဵင် ၸဝ်ႈၵုပ်း ၸဝ်ႈၾႃႉၵဝ်ႈႁႆးႁေႃ တင်း 33 ၸဝ်ႈ ၵႃႈပဵၼ်ၸဝ်ႈၸွမ်တႆး ႁႂ်ႈၸွႆႈၵၼ်တူၺ်းလူမိူင်းတႆး ႁႂ်ႈသိုၵ်းတႆးပွင်ႇၸႂ်ၼိူဝ်ၵၼ်သေ ႁႂ်ႈၸွႆႈၵၼ်သၢင်ႈမိူင်းတႆးၵတ်းယဵၼ် ႁႂ်ႈမိူင်းႁူမ်ႈတုမ်ၵတ်းယဵၼ် ဝႃႈၼႆ။ ပီၼႆႉ မူင်ႈယႃႉသူၼ်ၶဝ်ႈၵၢပ်ႇ ၸဝ်ႈသူၼ်ၸိုင်ႈတႆးပွတ်းႁွင်ႇ ပွတ်းၸၢၼ်း လၢႆလၢႆၸႄႈဝဵင်း မိူၼ်ၼင်ႇ ၸႄႈဝဵင်းသႅၼ်ဝီ လႃႈသဵဝ်ႈ သီႇပေႃႉ လူင်းထိုင်မိူင်းၵိုင် ၼမ်ႉၸၢင် ၽတ်ႉၽဵင်ႇ ၼိုင်ႈဝၢၼ်ႈ ဢမ်ႇယွမ်း 4-5 ဢေႇၶိူဝ်ႇ ႁဵတ်းႁႂ်ႈၸဝ်ႈသူၼ်ၶဝ်ႈၵၢပ်ႇ ယၢပ်ႇၽိုတ်ႇပဵၼ်ၼမ်ႉႁူၼမ်ႉတႃ။ မူင်ႈၸိူဝ်းၼႆႉ လုၵ်ႉတၢင်းမိူင်းၵလႃးၶဝ်ႈမႃး ပဵၼ်မူင်ႈၸိူဝ်ႉၽၼ်းမႂ်ႇ ဢၼ်ၸၢင်ႈယႃႉမၢၵ်ႇၶဝ်ႈတဝ်ႈၼမ်ႉထိုင် 30 ယၢင်ႇ ပိူင်လူင်ၵိၼ်ၶဝ်ႈၵၢပ်ႇလႄႈ ထူဝ်ႇပႃးၸဵမ်ၶဝ်ႈၸိူဝ်းၼႆႉ။ ၵၢပ်ႇမိူဝ်ႈမႄႈမူင်ႈၼႆႉ ၼိုင်ႈၶိုၼ်း မိၼ်လႆႈၵႆထိုင် 100 ၵီႇလူဝ်ႇမီႇတႃႇ၊ ဢႃႇယုမူင်ႈမီး 40 ဝၼ်း။ ၶဝ်ႈၵၢပ်ႇၼိုင်ႈတူၼ်ႈ မူင်ႈယူႇၵိၼ် 80 တူဝ်ထိုင် 100 တူဝ်။ ၾၢႆႇၽုၵ်ႇသွမ်ႈ လူင်းၵူတ်ႇထတ်းတူၺ်း တၢင်းပွတ်းသႅၼ်ဝီ သီႇပေႃႉ ဝၼ်းထီႉ 19 ၼႆႉ လူင်းၸႅၵ်ႇပၼ်ယႃႈသိတ်းမူင်ႈ ပေႃးၵႂႃႇသိုဝ်ႉဢဝ် ၼိုင်ႈတဝ်ႈ မီးၵႃႈၶၼ် 15,000 ပျႃး။ ၸဝ်ႈသူၼ်လႆႈသိုဝ်ႉၵႃႈယႂ်ႇလႄႈ တုၵ်းယွၼ်းၾၢႆႇၽုၵ်ႇသွမ်ႈ ႁႂ်ႈၸွႆႈၵႄႈလိတ်ႈပၼ်ႁႃၼႆႉဝႆးဝႆး ဝႃႈၼႆ။ ဝၼ်းထီႉ 17 ယၢမ်းၵၢင်ၼႂ်ၼၼ်ႉ သိုၵ်းလွႆ TNLA ႁႃႈၵေႃႉ ၼုင်ႈၶူဝ်းၵူၼ်းႁိူၼ်း ပႃးၵွင်ႈၸေးမိုဝ်းသေ ၶဝ်ႈတီႉၼၢင်းမေႃႁွမ် မႄႈႁိူၼ်းၼုမ်ႇ ဝဵင်းၼမ်ႉၶမ်း။ တေႃႇထိုင်ဝၼ်းမိူဝ်ႈၼႆႉ ၶၢဝ်းတၢင်း 7 ဝၼ်းပၢႆ ၶဝ်ႈမႃးၼႂ်း 8 ဝၼ်းၵေႃႈ ယင်းပႆႇပွႆႇပၼ်ၶိုၼ်း။ ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်မႆႈၸႂ် လွင်ႈႁူမ်ႇၼူမ်ႈၼၢင်းမေႃႁွမ်။ ၽွင်းမႃးတီႉၺွပ်းတူဝ် ၼၢင်းမေႃႁွမ်ၼၼ်ႉ ၸုမ်းသိုၵ်း TNLA သႂ်ႇသိူဝ်ႈၶူဝ်းၵူၼ်းႁိူၼ်းသေ ၶဝ်ႈမႃးၼႂ်းႁၢၼ်ႉ ဢဝ်ၵွင်ႈငႃၵူၼ်းႁဵတ်းၵၢၼ် တႃႇၵေႃႉၼိုင်ႈ သမ်ႉၵႂႃႇထုပ်ႉၵွႆပႅတ်ႈ ၵွင်ႈထၢႆႇ CCTV ၼႂ်းႁၢၼ်ႉ။ ၸုမ်းၵူၼ်းၼုမ်ႇၼမ်ႉၶမ်း ဢွၵ်ႇလိၵ်ႈသၢၼ်ၶတ်း လွင်ႈႁဵတ်းတၢင်းသၢင်ႈ TNLA တုၵ်းယွၼ်းႁႂ်ႈ TNLA ၸဵဝ်းပွႆႇပၼ်တူဝ်ၼၢင်းမေႃႁွမ်ၶိုၼ်းၽႂ်းၽႂ်း ၵွပ်ႈပိူဝ်ႈၵူဝ်ယဵၼ်းပဵၼ်ပၼ်ႁႃဝူင်ႈၵၢင်ၸၢဝ်းၶိူဝ်းၵႂႃႇ ဝႃႈၼႆ။ တႃႇဢၢႆႈၵျေႃႇ ၽူႈၶၢၼ်ပၢၵ်ႇတပ်ႉသိုၵ်းတဢၢင်း TNLA လၢတ်ႈတီႈၸုမ်းသိုဝ်ႇၶၢဝ်ႇမၢၼ်ႈ လၢႆလၢႆတီႈဝႃႈ ဢၼ်တီႉၼၢင်းမေႃႁွမ်ၵႂႃႇၼၼ်ႉ ပဵၼ်သိုၵ်းတဢၢင်းတီႉၺွပ်းၵႂႃႇတႄႉ ယွၼ်ႉပိူဝ်ႈၼၢင်းမေႃႁွမ် ၽိတ်းပၵ်းပိူင်တပ်ႉသိုၵ်း TNLA ဝႃႈၼႆ။ ၵူၺ်းၵႃႈ ၽိတ်းပၵ်းပိူင်ဢီႈသင် မၼ်းၼၢင်းၽိတ်းၸိူင်ႉႁိုဝ် ယင်းဢမ်ႇလၢတ်ႈပႃး။ တႃႇၼၢင်းမေႃႁွမ်တေလွတ်ႈမႃးၼၼ်ႉ ၾၢႆႇပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၸွႆႈၶပ်းၶိုင်ပၼ်ဝႆႉယူႇဝႃႈၼႆ။ ၼႃႈႁိူၼ်းၼၢင်းမေႃႁွမ်ၼႆႉ သိုၵ်း TNLA မႃးယွၼ်းငိုၼ်းၵူႈပီ ပီ 2016 လႆႈသႂ်ႇပၼ် 300,000၊ ပီ 2017 လႆႈသႂ်ႇပၼ် 1,100,000။ မိူဝ်ႈမႃးၵဵပ်းငိုၼ်းၵႂႃႇ 1,100,000 ၼၼ်ႉ ၸုမ်းသိုၵ်းလွႆသွင်ၵေႃႉ ဢၼ်မႃးၵဵပ်းငိုၼ်းၼၼ်ႉ ၺႃးသိုၵ်းမၢၼ်ႈငွႆးယိုဝ်းၸွမ်းတၢင်း တႃႇၵေႃႉၼိုင်ႈတၢႆ တႃႇၵေႃႉၼိုင်ႈ ၺႃးသိုၵ်းမၢၼ်ႈတီႉၵႂႃႇတူဝ်လိပ်း။ လွင်ႈၼႆႉ ၾၢႆႇသိုၵ်းလွႆၵပ်းၾူင်းသေ ၸီႉၼႄဝႃႈ ပဵၼ်ၼၢင်းမေႃႁွမ်ၵေႃႉပွင်ၶၢဝ်ႇ။ ၾၢႆႇၼၢင်းမေႃႁွမ် တွပ်ႇထဵင်ၵမ်းလဵဝ်ဝႃႈ ယွၼ်ႉငိုၼ်း 1,100,000 သေ တိုၼ်းဢမ်ႇႁဵတ်းလွင်ႈၸိူင်ႉၼႆ ဢမ်ႇယွမ်းဢဝ်သၢႆၸႂ်လႅၵ်ႈတင်းငိုၼ်း 1,100,000 ဝႃႈၼႆ။ ၸဝ်ႈသၢင်ႇဢွၼ်ႇ ဢႃႇယု 12 ပီ တီႈဝတ်ႉၵျွင်းဝေႇလုဝုၼ်ႇ ဝဵင်းတူၼ်ႈတီး ပဵၼ်တၢင်းပဵၼ်ၼၢဝ်ၶေႃးတိပ်ႇ သူင်ႇသူဝ်ႉၼႃႇသေ လူႉလွၼ်ႇၵႂႃႇ မိူဝ်ႈဝၼ်းထီႉ 8 လိူၼ်ၼႆႉ။ ဢၼ်ၵူတ်ႇႁၼ်ၾၢင်ႁၢင်ႈတၢင်းပဵၼ်ၼၢဝ်ၶေႃးတိပ်ႇၼႆႉ မီးထႅင်ႈ 16 ပႃးလႄႈ လႆႈသူင်ႇယူတ်းယႃတူဝ် တီႈႁူင်းယႃမႄႈလႄႈလုၵ်ႈဢွၼ်ႇ တီႈဝဵင်းတူၼ်ႈတီး။ မေႃယႃဝႃႈ ဢမ်ႇလႆႈသမ်ႉၶဵၼ်ဝၵ်ႉသိၼ်း ၵႃႇၵႂၢႆႇသေးမႃးၸဵမ်လဵၵ်ႉလႄႈ ၽွင်းမိူဝ်ႈႁႅင်းၵမ်ႉတူဝ်ယွမ်းၼၼ်ႉ တၢင်းပဵၼ်ၼႆႉၶဝ်ႈငၢႆႈ ပဵၼ်ယွၼ်ႉၸိူဝ်ႉမႅင်းပႅၵ်ႉထီးရီးယႃးလႄႈ ၸၢင်ႈၸပ်းၵၼ်လူၺ်ႈတၢင်းလူမ်းထူၺ်ႈၸႂ် ၵိၼ်ၼမ်ႉၵွၵ်းလဵဝ်ၵၼ် ၸႂ်ႉၸေႃႉလူင်လဵဝ်ၵၼ် ၸိူဝ်းၼႆႉဝႃႈၼႆ။ ၸဝ်ႈသၢင်ႇဢွၼ်ႇ ဢၼ်လွၼ်ႇၵႂႃႇၼႆႉ ပဵၼ်ၵူၼ်းၵုင်းလႅင်း ဝဵင်းမိူင်းယႆ မႃးယူႇတီႈဝတ်ႉဝေႇလုဝုၼ်ႇ ဝဵင်းတူၼ်ႈတီးသေ ႁဵၼ်းလိၵ်ႈ။ ၸဝ်ႈတူၼ်ၶူးဝတ်ႉဝေႇလုဝုၼ်ႇၵေႃႈ ပူင်လၢတ်ႈဝႃႈ ယၢမ်းလဵဝ် ပၼ်ႁႃယဝ်ႉၵႂႃႇမူတ်းယဝ်ႉ၊ ၸဝ်ႈၸိူဝ်းဢၼ်ၵႂႃႇၶိုၼ်ႈႁူင်းယႃၵေႃႈ လူင်းမႃးၶိုၼ်းမူတ်းယဝ်ႉဝႃႈၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ သဵင်တႆး RFA ႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ သိုပ်ႇၼႆႉတႄႉ ပီႈၼွင်ႉၶဝ် တေလႆႈငိၼ်းထွမ်ႇ ၶေႃႈထတ်းသၢင်ၵၢၼ်မိူင်း ဢၼ်ၶူးႁိုၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ပၼ် တၢင်းႁူႉတၢင်းႁၼ် ၵဵဝ်ႇၵပ်းၵၢၼ်မိူင်း ထိုင်ပီႈၼွင်ႉၵူၼ်းမိူင်းတႆးဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပူၼ်ႉမႃး ဝူင်ႈသွင်ဝူင်ႈၼႆႉ ႁဝ်းၶႃႈ လႆႈဢုပ်ႇလႆႈလႅၵ်ႈတၢင်းႁူႉၵၼ်ဝႃႈ ၵဵဝ်ႇလူၺ်ႈပၢင်တိုၵ်းသိုၵ်းသိူဝ် ၼႂ်းမိူင်းတႆးႁဝ်း ၶွင်ယႂ်ႇမၼ်း တၢင်းၸိုင်ႈတႆးပွတ်းႁွင်ႇၼႆႉ ၼင်ႇႁိုဝ်မၼ်းတေၵၢႆႇဝၢႆးႁၢႆၵႂႃႇၼၼ်ႉ ႁဝ်းၶႃႈထုၵ်ႇလီႁဵတ်းႁိုဝ် ဢၼ်ၼၼ်ႉၶႃႈၼေႃႈ။ ဢၼ်တၢင်းသုတ်းတႄႉၵေႃႈ ႁဝ်းၶႃႈဝႃႈ လွင်ႈတပ်ႉသိုၵ်းတႆး သွင်ပႃႈသွင်ၽၢႆႇ ပိၼ်ႇပၢႆႈ ၸႄႉမႄးၵၼ် ထၢင်ႇထိူမ်ၵၼ် လၢတ်ႈၶၢဝ်ႇလၢတ်ႈငၢဝ်း ဢမ်ႇလီ ဢၼ်ႁုပ်ႈဢၼ်ႁၢႆႉၵၼ် ၸိူဝ်းၼၼ်ႉၼႆႉ ႁႂ်ႈပေႃးၵိုတ်းယိုတ်းၵၼ် ဢွၼ်တၢင်းၼႆႉ ႁဝ်းၶႃႈၵေႃႈလႆႈ ယၢမ်ႈလႆႈပၼ်တၢင်းၶႆႈၸႂ်မႃးၶႃႈၼေႃႈ။ ၵူၺ်းၵႃႈ ႁၼ်တေႃႇဝၼ်းမိူဝ်ႈၼႆႉတႄႉ ႁႂ်ႈပေႃးၸၢႆႇႁၢႆၵႂႃႇတႄႉတႄႉၼႆ ၵႃႈၸၢင်ႈဝႃႈလႆႈၶႃႈၼႃႇ။ ၽၢႆႇၼိုင်ႈတၢင်းၼိုင်ႈ ပေႃးႁဝ်းၶႃႈမႃး ၼဵၵ်းဝဵၼ်းတူၺ်း ပၢႆးၵၢၼ်သိုၵ်းၼႆႉ ၸွမ်းၼင်ႇၽူႈယႂ်ႇႁၼ်ၼမ်ၶဝ် လႆႈပူင်လႆႈလၢတ်ႈမႃး ၸိူဝ်းၼၼ်ႉၵေႃႈ ႁဝ်းၵေႃႈတေၸၢင်ႈယၢမ်ႈငိၼ်းၵၼ်ယူႇ။ ၼႂ်းပၢင်တိုၵ်းဢၼ်ဝႃႈၼႆႉ မိူဝ်ႈလႂ်ဢမ်ႇလႆႈတိုၵ်းသေယဝ်ႉ ဢွင်ႇပေႉၼၼ်ႉ ၸင်ႇတေလႆႈဝႃႈ လွင်ႈဢွင်ႇပေႉ လွင်ႈဢွင်ႇမၢၼ် ဢွင်ႇပႅတ်ႈမၼ်းၼႆႉ ၶဝ်ၵေႃႈ တေႁူႉၸွမ်းမူတ်းၶႃႈၼေႃႈ ၵွၼ်းၶေႃၼႃႇ။ ပွင်ႇဝႃႈၼႆ တၢမ်တူဝ်လႆႈဢဝ်တင်းတိၼ်တင်းမိုဝ်းသေ ဢွင်ႇပေႉၼၼ်ႉ ဢမ်ႇၸႂ်ႈလွင်ႈဢွင်ႇပေႉၸႅတ်ႈၸၢင်ႇ၊ ဢမ်ႇတၢပ်ႈလႆႈလူဝ်ႇတိုၵ်း ဢမ်ႇတၢပ်ႈလႆႈလူဝ်ႇဢွၵ်ႇမၢၵ်ႇဢွၵ်ႇႁႅင်းသေယဝ်ႉ ဢွင်ႇပေႉၼၼ်ႉ ၸင်ႇတေပဵၼ်ဢၼ်ၸႅတ်ႈဢၼ်ၸၢင်ႇမၼ်း ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၶႃႈ။ ၵမ်းၼႆႉ တႃႇတေတိုၵ်းႁႂ်ႈဢွင်ႇပေႉ ၸိူင်ႉၼင်ႇၼၼ်ၼၼ်ႉ သမ်ႉတေလႆႈၸႂ်ႉလၢႆးလႂ်ၶႃႈလႃႇ။ မိူၼ်ၸိူင်ႉၽူႈၶဵၼ်ယၢၼ်ႇသူႇ ဢၼ်ဝႃႈယၢၼ်ႇသူႇၽုင်ႇလူင်ၶွင် ၸၢဝ်းၶိူဝ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼ်လႂ်ၼႆ ၵဝ်ၵေႃႈႁူႉၵၼ်ယူႇ။ ၽၢႆႇၽူႈၶဵၼ်ၽုင်ႇၼၼ်ႉ ၶဝ်ၸႂ်ႉတိုဝ်းလၢႆး ဢၼ်မၢၼ်ႈၶဝ်ႁွင်ႉဝႃႈ သိတ်ႉတသိတ်ႉသဵင်ႇယေး ၵႂၢမ်းတႆးၵေႃႈ တေလႆႈဝႃႈ လၢႆးၵၢင်သိုၵ်းပၢႆးၸႂ်ၶႃႈၼေႃႈ။ Psychological warfare ဢၼ်ၼႆႉ ၶဝ်ၸႂ်ႉတိုဝ်းမႃးႁိုင်ၼႃႇၶႃႈ။ ႁဵတ်းႁိုဝ်ၶႃႈလႃႇၼႆ ပေႃးၶႃႈမႃးလဵပ်ႈႁဵၼ်းတူၺ်း တႃႇမၼ်းတေဢွင်ႇပေႉပၢႆးၸႂ်တီႈၽူႈၶဵၼ်မၼ်းၼၼ်ႉ ၼိုင်ႈ မၼ်းတေလၢတ်ႈလွင်ႈၽူႈၶဵၼ်ဢမ်ႇလီ တေသမ်ႇမုၵ်ႉပုၵ်ႉၶၢတ်ႈၸွမ်းလွင်ႈၽူႈၶဵၼ်။ ယၢမ်းၼင်ႇၼၼ် ႁူမ်ႈမိူဝ်ႈမိူဝ်ႈလဵဝ်ၵၼ် သမ်ႉတေၶိုၼ်းလၢတ်ႈလွင်ႈမၼ်းလီ လွင်ႈမီးၼမ်ႉၸႂ်လီလႄႈ တၢင်းႁဵတ်းလီမၼ်းၸိူဝ်းၼၼ်ႉ။ သွင်ဢၼ်ၼႆႉ မၼ်းႁဵတ်းႁူမ်ႈၵၼ်ၵႂႃႇယဝ်ႉ။ ၸႂ်ႉတိုဝ်းမႃး ၵဝ်လီမၼ်းဢမ်ႇလီ၊ ၵဝ်ၸွမ်းတြႃးမၼ်းဢမ်ႇၸွမ်းတြႃး၊ ၵဝ်ၼႆႉမီးသိၼ်မၼ်းဢမ်ႇမီးသိၼ်။ ႁဵတ်းၼႆသေ ၼင်ႇႁိုဝ် ၵူၼ်းမိူင်းတေႁၼ်လီတီႈမၼ်းလႄႈ ႁၼ်ၸႃႉတီႈၽူႈၶဵၼ်ၼၼ်ႉ မၼ်းၸႂ်ႉတိုဝ်းမႃးလၢႆးၼႆႉသေၵႃႈ။ ၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉၼင်ႇႁိုဝ် ၵူၼ်းမိူင်းတေၸၢၼ်ႈၸင်းတီႈၽူႈၶဵၼ်မၼ်းၼၼ်ႉ ၶိုၼ်းၸႂ်ႉတိုဝ်းလၢႆးဢၼ်ၸႅၵ်ႇလိူတ်ႈသွတ်ႇသႄႈ ယဝ်ႉၵေႃႈ လၵ်ႉလွမ်ပၼ်သုၼ်ႇ ၸိူဝ်းၼႆႉၵေႃႈ တေပႃးၸွမ်းၶႃႈၼႃႇ။ ၶိုၼ်းႁဵတ်းၸိူင်ႉၼၼ်မႃးၼႆႉ ပေႃးၶႃႈမႃးတူၺ်းၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ တႄႇတေမိူဝ်ႈလႆႈလွတ်ႈလႅဝ်းၸဝ်ႈၶေႃမႃး ႁၼ်တေႃႇဝၼ်းမိူဝ်ႈၼႆႉ လႆႈၶၢမ်ႇတၢမ်ႇမႃးၸိူင်ႉၼင်ႇၼႆ ထိုင်တီႈသိုၵ်းတႆးၼင်ႇၵၼ် ပေႃးလႆႈပိုတ်းယိုဝ်းၵၼ်မႃး မိူဝ်ႈပၢၼ်တပ်ႉသိုၵ်းၸဝ်ႈၶုၼ်ၽႃလႄႈ ဢီႇလူပႃး တင်းၽၢႆႇၼႆႉ ပွတ်းႁွင်ႇ လႆႈတိုၵ်းတေႃးၵၼ်မႃးၵေႃႈမီးဢႃႈ။ မိူဝ်ႈၼႆႉဝၼ်းၼႆႉမႃးၵေႃႈ ထိုင်မႃးၶၵ်ႉၼႆႉ ငႃးတေပဵၼ်ယူႇယဵၼ်းယဵၼ်း မၢင်တီႈၵေႃႈ ၼင်ႇႁၢင်ႈပေႃးၶႂ်ႈပႅၵ်ႇပဵၼ်ၾႆးယူႇ ဢိတ်းဢွတ်းယဝ်ႉၼႆ ႁဝ်းၶႃႈတေလႆႈငိၼ်းၵၼ်ယူႇ။ ပေႃးၼႆ ဢၼ်တႆးတေႃႇတႆး တိုၵ်းၵၼ်ယိုဝ်းၵၼ် ပိုတ်းၵၼ်ယိုဝ်းၵၼ် ၸိူဝ်းၼႆႉလႄႈသင် ဢၼ်တႆးလႄႈ သမ်ႉတင်းၸၢဝ်းၶိူဝ်းဢွၼ်ႇ တၢင်ႇမူႇတၢင်ႇၸုမ်း ႁူမ်ႈၵၼ်သေ သမ်ႉၶိုၼ်းလႆႈၽိတ်းၵႅၵ်ႇတေႃႇ ၽၢႆႇၼႆႉပဵၼ်တႆးၶိုၼ်းၼၼ်ႉသမ်ႉ ႁဝ်းၶႃႈတေၸၢင်ႈႁႃလၢႆးလႆႈၵႄႈလိတ်ႈၶႃႈလႃႇၼႆ။ ၼိုင်ႈတႄႉ ႁဝ်းၶႃႈ ပဵၼ်လႆႈလိုမ်း ယၢၼ်ႇသူႇၽုင်ႇ ဢၼ်ပဵၼ်ႁဝ်းၶႃႈ တင်းမူတ်းတင်းသဵင်ႈ တေလႆႈဝၢႆႇၼႃႈၸူးၵၼ်ႁေ ႁူမ်ႈႁႅင်းၵၼ်ႁေ တိုၵ်းတေႃးၼၼ်ႉဢၼ်ၼိုင်ႈ။ သွင်သမ်ႉ ႁဝ်းၶႃႈႁၼ်ထိုင်ဝႃႈ တေလႆႈၵိုတ်းယိုတ်းပႅတ်ႈ လွင်ႈၸႄႉမႄး သမ်ႇမုၵ်ႉပုၵ်ႉၶၢတ်ႈၵၼ်။ တႃႇတေပဵၼ်လႆႈဢၼ်ၼႆႉသမ်ႉ ႁဝ်းၶႃႈတေလႆႈလီၶႃႈလႃႇၼႆ ႁဝ်းၶႃႈမႃးဝူၼ်ႉႁၼ်ထိုင်တႄႉ ယူႇတီႈၽူႈ ၽူႈၼမ်းသုင်သုတ်း တင်းသွင်ၽၢႆႇ တၵ်းတေလႆႈဢွၵ်ႇၶေႃႈၸီႉသင်ႇၵမ်းသိုဝ်ႈ ပိူဝ်ႈတႃႇတေၵိုတ်းယိုတ်းပႅတ်ႈ လွင်ႈၸူႉၸွမ်းၵၼ် လွင်ႈဢွၵ်ႇၶၢဝ်ႇ ၶႃႉၶၢႆၵၼ်ၸိူဝ်းၼၼ်ႉ တေလႆႈၸီႉသင်ႇႁႂ်ႈမၼ်းပႅတ်ႈတေႃးၵမ်းသိုဝ်ႈ တင်းသွင်ၽၢႆႇသွင်ၽၢႆႇ ႁူမ်ႈမိုဝ်းမိူဝ်းလဵဝ်ၵၼ်။ ပေႃးၼၼ်ယဝ်ႉ ၸင်ႇတေၸၢင်ႈ သုတ်းတိၼ်ဝႃးမိုဝ်း ပိူဝ်ႈတႃႇတေၶဝ်ႈဢုပ်ႇႁႃ လွင်ႈလၢႆးတႃႇတေၵိုတ်းယိုတ်းၵၼ်ၵႂႃႇၼႆ ဢၼ်ႁဝ်းၶႃႈလႆႈႁၼ်ထိုင်ၸိူင်ႉၼၼ်ၶႃႈၼေႃႈ။ ပေႃးၸိူင်ႉၼၼ် ႁဵတ်းလႆႈၸိူင်ႉၼၼ်ယဝ်ႉၼႆ ဢၼ်ပိူၼ်ႈမႃးယူႇၼႂ်းၵႄႈၵၢင်မၼ်းႁေ သွတ်ႇၶႄႇၼၼ်ႉၵေႃႈ ၵႅၵ်ႇလိူတ်ႈႁဝ်းႁေ ဢွၵ်ႇၶၢဝ်ႇၽႃးမိုဝ်း ၼၼ်ႉၵေႃႈ တင်ႈၸႂ်ႁဵတ်းႁႂ်ႈႁဝ်းထၢင်ႇထိုင်ၵၼ်ႁိုဝ် ၸိူဝ်းၼၼ်ႉ မၼ်းတေထၢင်ႇၸႅင်ႈမႃး ပဵၼ်ၽႂ်ႁဵတ်း ပဵၼ်ၽူႈလႂ်ႁဵတ်း။ ဢမ်ႇၸႂ်ႈဝႃႈ ႁဝ်းသွင်ၽၢႆႇသွင်ၽၢႆႇ ႁဵတ်းတေႃႇၵၼ်ၵူၺ်း။ ၼႂ်းၵၢင်ၼႆႉ မီးၵူၼ်းမႃးသွတ်ႇၶႄႇ ၼၼ်ႉၵေႃႈ မီးၵူၼ်းဢၼ်မႃးၵႅၵ်ႇလိူတ်ႈႁဝ်းယဝ်ႉ ဢၼ်ဝႃႈၼၼ်ႉ တေထၢင်ႇၸႅင်ႈ လႅင်းႁၼ်မႃးယဝ်ႉၼႆ ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈၼေႃႈ။ တႃႇတေပဵၼ်လႆႈၸိူင်ႉၼင်ႇၼၼ်သမ်ႉ ႁဝ်းၶႃႈလူဝ်ႇဝႆႉၸႂ်ယႂ်ႇၸႂ်ယၢဝ်း ဢၼ်ဝႃႈ တင်းသွင်ၽၢႆႇသွင်ၽၢႆႇၼႆႉ ၵူၺ်းပဵၼ်ပိူဝ်ႈတႃႇႁဵတ်းပၼ်ဝၢၼ်ႈမိူင်းလႄႈၸိူဝ်ႉၶိူဝ်း။ ဢၼ်ၼႆႉ ႁႂ်ႈပေႃႈမႄႈၵူၼ်းမိူင်းပေႃး ယုမ်ႇယမ်ၼၵ်းၸႂ်ၵႂႃႇ ယုမ်ႇယမ်တၼ်းၸႂ်တမ်းၶေႃးလႆႈၵႂႃႇတႄႉတႄႉ ဢၼ်ဝႃႈၼၼ်ႉ ဢွၼ်တၢင်းသုတ်း ၵႃႈတၵ်းတေလႆႈလူတ်းယွၼ်ႇ ၵိုတ်းယိုတ်းပႅတ်ႈ လွင်ႈသဵင်ႈသွမ်းတမ်ႁူႉၵၼ်ၼၼ်ႉ ဢွၼ်တၢင်းသုတ်းယဝ်ႉၼႆ ႁဝ်းၶႃႈဢဝ်ၵႂၢမ်းၶေႃႈၼႆႉ ၽၢၵ်ႇထိုင်ပေႃႈမႄႈၵူၼ်းမိူင်း ဢီႇလူပႃးတင်း ၽူႈထွမ်ႇ ၽူႈႁပ်ႉထွမ်ႇငိၼ်း တင်းမူတ်းတင်းသဵင်ႈ ႁႂ်ႈလႆႈပွင်ႇၸႅင်ႈလႅင်းၸႂ်ၵၼ်ၵႂႃႇသေ တၢမ်တူဝ် ၵူၼ်းမိူင်းၸိူဝ်းဢၼ်မႆႈၸႂ်ၸွမ်းၼၼ်ႉၵေႃႈ ၵိုတ်းယိုတ်းပႅတ်ႈ လွင်ႈႁဝ်းသမ်ႇမုၵ်ႉပုၵ်ႉၶၢတ်ႈ ယူႇၽၢႆႇၼိုင်ႈ ၸိူဝ်းၽၢႆႇၼိုင်ႈၸိူဝ်းၼၼ်ႉ ဢွၼ်ၵၼ်ၵိုတ်းယိုတ်းပႅတ်ႈ ႁူမ်ႈမိုဝ်းမိူဝ်းလဵဝ်ၵၼ်ၸိုင် ၽူႈလႂ်ၽႂ်ပဵၼ်ၽူႈၶဵၼ်တႄႉတႄႉ ဢၼ်ၵဝ်းၵၢင်မၼ်းဢၼ်ၼၼ်ႉ တေထၢင်ႇၸႅင်ႈႁၼ်ဢွၵ်ႇမႃးယူႇၼႆ ယွၼ်းၶေႃႈလဵဝ် ၽၢႆႇၵႂၢမ်းတီႈၼႆႈၶႃႈၼေႃႈ။ မႂ်ႇသုင်ၵၼ် တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႃႈ ၶိုၼ်းၵႂႃႇယဝ်ႉၶႃႈ။ ၶပ်ႉမၢႆပွႆႇသဵင်ၽၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၶၢဝ်ႇၸႂ်ဢီႇၽူင်း ၼၢင်းၼၢင်းဢီႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႉႁပ်ႉထွမ်ႇသဵင်တႆး RFA ဝၼ်းသုၵ်း ဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။